ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢၼ်ၼႆႉၵေႃႈ ဝၼ်းထီႉ 6 လိူၼ်ထူၼ်ႈ 2 ပီ 2022 ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၸုမ်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၶႃႈၼေႃႈ။ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ၵူႈဝၼ်းဢႃးတိတ်ႉ တေမီး ၵိတ်ႉၸၵမ်ႇၶႃႈၼေႃႈ။ ၵႂၢမ်းထႆးၶဝ်ႁွင်ႉ ၵိတ်ႉၸၵမ်ႇ ႁိုဝ်ဝႃႈ ပဵၼ်ၵၢၼ်ၽွမ်ႉႁူမ်ႈၶႃႈၼေႃႈ။ ပဵၼ်ၵၢၼ်ၽွမ်ႉႁူမ်ႈၶွင်ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ၵူႈဝၼ်းဢႃးတိတ်ႉၶႃႈၼေႃႈ။ ၵူႈဝၼ်းဢႃးတိတ်ႉၼႆႉ တေမီးၵၢၼ်ၽွမ်ႉႁူမ်ႈၶႃႈၼေႃႈ။ ဢမ်ႇဝႃႈ တေႁႃ လွင်ႈတၢင်းဢၼ်တီႈလီလီၶႃႈၼေႃႈ။ ၼင်ႇႁိုဝ်ပေႃးတေဝႃႈ ႁဝ်းတေၵႂႃႇလႆႈၵႆၵႆ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၶဝ် မီးပၢႆးဝူၼ်ႉဝႃႈ တႃႇႁႃပၢႆးမၢၵ်ႈမီးၶႃႈၼေႃႈ။ တႃႇႁႃပၢႆးမၢၵ်ႈမီးလႄႈ ပဵၼ်ၵၢၼ်ပုၵ်ႇသွမ်ႈ တၶႆႉၶႃႈၼေႃႈ။ ၵႂၢမ်းထႆးႁွင်ႉဝႃႈ တၶႆႉ ပေႃးဝႃႈမိူင်းႁဝ်း ပိူၼ်ႈႁွင်ႉဝႃႈ ၶႃးႁွမ်ၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉ တီႈမႃးႁဵတ်းၼႆႉ ဢမ်ႇၸႂ်ႈႁဵတ်းတႃႇသုၼ်ႇတူဝ်ၶႃႈၼေႃႈ။ ႁဵတ်းပဵၼ်သုၼ်ႇလူမ်း ႁိုဝ်ဝႃႈၵွင်ၵၢင်ၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၽူႈမီးပုၼ်ႈၽွၼ်းၵူႈၵေႃႉ ဝၼ်းဢႃးတိတ်ႉ ၽႂ်တၼ်းၵေႃႈ တေၶဝ်ႈႁူမ်ႈ ၵူႈဢႃးတိတ်ႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ မိူဝ်ႈၼႆႉၵေႃႈ တေမီးယူႇၵူၼ်းၵိူပ်ႇ 20 ၶႃႈၼေႃႈ။ ဝၼ်းထီႉ 6 တီႈႁဝ်းလႆႈမႃးပုၵ်ႇတၶႆႉ ႁိုဝ်ဝႃႈ ၶႃးႁွမ်ၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉမၼ်းပဵၼ်ၵိတ်ႉၸၵမ်ႇ ပရၸမ်ဝၼ်းဢႃးတိတ်ႉ ၶွင်ပီႈၼွင်ႉၵေႃႇႁူမ်ႈသၢင်ႈၵေႃႈလႆႈဝႃႈၶႃႈၼေႃႈ။ ပေႃးဝႃႈဢမ်ႇမီးပရၸုမ်းၵၼ်ၼႆၵေႃႈ တေလႆႈမႃးႁႃငိုၼ်း ႁိုဝ်ဝႃႈႁႃငိုၼ်းၶဝ်ႈၵွင်ၵၢင် ႁိုဝ်ဝႃႈငိုၼ်းတႃႇတေလဵင်ႉလူပီႈၼွင်ႉႁဝ်းၶဝ် တီႈမႃးလႄႇမႃးယဵမ်ႈမႃးတူၺ်း တီႈၼႂ်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးႁဝ်းၶဝ် ဢၼ်တေလႆႈႁႃလဵင်ႉၵၼ်ၵပ်းၶဝ်ႈ ဢမ်ႇဝၢၼ်သေတႃႉၼႆၵေႃႈ ၼမ်ႉၸႂ် ႁိုဝ်ဝႃႈ တေလႆႈမႃးၵိၼ်ႁူမ်ႈမူႇၶႃႈၼေႃႈ။ ၵိၼ်ၶဝ်ႈႁူမ်ႈမူႇၵၼ် ၵူႈဝၼ်းဢႃးတိတ်ႉၼၼ်ႉၼႆၵေႃႈ တေႁႃၶျွင်ႈတၢင်းၸိူဝ်းၼႆႉၼႆ။ ၵွပ်ႈၼၼ်လႄႈၼႆႉ ပေႃးၵူၼ်းႁဝ်းၵုမ်ႇဝႃႈ ႁဝ်းတေတူၺ်းဝႃႈ တေပႂ်ႉၵေႃႈပႂ်ႉမႂ်းၼႆ ယွၼ်ႉပိူဝ်ႈဝႃႈၼၼ်ၼႆႉ မိူင်းႁဝ်းၵေႃႈ မိူၼ်တီႈႁၼ်ၵၼ်ၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉၵေႃႈ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၵေႃႈ မီးပၵ်းပိူင်ဝႆႉဝႃႈ မိူၼ်ၵပ်းဝႃႈ ႁဝ်းတွင်ႈယိုၼ်းလူၺ်ႈၶႅင်ႈၶႃၸဝ်ႈၵဝ်ႇႁႂ်ႈလႆႈ သွၼ်ၵူၼ်းမိူင်းၶႃႈၼေႃႈ။ သွၼ်ၵူၼ်းမိူင်းဝႃႈ တွင်ႈယိုၼ်းလူၺ်ႈလမ်ၶႅင်ႈၶႃတူဝ်ၵဝ်ႇႁႂ်ႈလႆႈၼႆ။ ၵွပ်ႈၼၼ်လႄႈၼႆႉ ပိူင်ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉ ဢမ်ႇၸႂ်ႈဝႃႈ ၵေႃႉလႂ်ၵေႃႉၼႆႉ တင်ႈၶိုၼ်ႈမႃး။ ၵွပ်ႈၼၼ်လႄႈၼႆႉ ၵူၼ်းမိူင်း ၶႃႈဝူၼ်ႉဝႃႈတႄႉ ၼႂ်း 55 ၸႄႈဝဵင်းၼႆႉ ယူႇၼႂ်းၵေႃႇႁူမ်ႈသၢင်ႈၼႆႉ တဵမ် 100% ႁိုဝ်ဝႃႈ လၢၼ်ႉပိူဝ်ႇသႅၼ်ႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ မၢင်ၸိူဝ်းၵေႃႈ ယူႇတီႈၵႆၵႆႁေလႄႈၼႆႉ ဝူၼ်ႉဝႃႈ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆး ပဵၼ်ၸိူင်ႉၼၼ်ဢေႃႈ မီးၸိူင်ႉၼႆဢေႃႈၼႆ။ ပေႃးဝႃႈ ၶႂ်ႈႁႂ်ႈမႃးလဵပ်ႈတူၺ်းထိုင်တၢင်းၼႂ်း ပိူၼ်ႈႁွင်ႉဝႃႈ ပေႃးတူၺ်းၵူၼ်း ယႃႇပေတူၺ်းၶႄႈၽၢႆႇၼွၵ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ တၢင်းၼႂ်းမၼ်း ပဵၼ်ထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၵူၼ်းႁဝ်းယႃႇပေမွင်းလူၵ်ႈၶႄႈၽၢႆႇၼွၵ်ႈ။ ပိူၼ်ႈဝႃႈ ပေႃးႁဝ်းတေတူၺ်းၵူၼ်းၵေႃႈ တူၺ်းႁႂ်ႈထိုင်တၢင်းၼႂ်းၶႃႈၼေႃႈ။ ၵွပ်ႈၼၼ်လႄႈ ၵူၼ်းႁဝ်း ပေႃးတၢင်းၼွၵ်ႈႁၢင်ႈလီ တၢင်းၼႂ်းဢမ်ႇႁၢင်ႈလီၼႆၵေႃႈ မၼ်းတေဢမ်ႇၶႅမ်ႉၶႃႈၼေႃႈ။ ဢၼ်ၼႆႉပဵၼ်ပၢႆးဝူၼ်ႉၶွင်ၶႃႈ ပီႈၸၢႆးထုၼ်းၵျေႃႇႁေလႄႈၼႆႉ ၵွပ်ႈပိူဝ်ႈဝႃႈ ၶိတ်ႉၶူၼ်ႉဝူၼ်ႉလႆႈႁေလႄႈၼႆႉ ၶႂ်ႈဢဝ်မႃးမွၵ်ႇလၢတ်ႈၼႄပီႈၼွင်ႉ ၸိူဝ်းဢၼ်တိတ်းတၢမ်းၶႃႈ ပီႈၸၢႆးထုၼ်းၵျေႃႇ ၼႂ်းယူႇထုပ်ႉသေဢမ်ႇဝႃႈ ၼႂ်းၾဵတ်ႉပုၵ်ႉသေဢမ်ႇဝႃႈၼႆႉၶႃႈ။ ၵွပ်ႈၼၼ်လႄႈၼႆႉ တေၵဵပ်းၽၢပ်ႈ ဢၼ်ၼႆႉၵေႃႈ ၶႄႈပဵၼ်သုၼ်ႇၼိုင်ႈၶႃႈၼေႃႈ တီႈလႆႈဢဝ်မႃးၼႄ မိူဝ်ႈၼႆႉၵေႃႈ တေမီးၵၢၼ်ပုၵ်ႇ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢမ်ႇၼၼ် သွမ်ႈၼႃးၼႄ ပုၵ်ႇၽၵ်းမီႇၼႄ ပၢတ်ႇၶဝ်ႈၼႄ ပၢတ်ႇငႃးၼႄ ၸိူဝ်းၼႆႉ တေဢမ်ႇလႆႈဢဝ်မႃးၼႄၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢမ်ႇပေႃးမီးၶၢဝ်းယၢမ်း ၵွပ်ႈၼၼ်လႄႈၼႆႉ မိူဝ်ႈၼႆႉမီးၶၢဝ်းယၢမ်းတိုဝ်ႉတၢင်းၼႆၵေႃႈ ပေႃးဝႃႈ တေႃႇၸၢၵ်ႇၼႆႉၵေႃႈ ပေႃးဝႃႈ တေဝူၼ်ႉဝႆႉဝႃႈ တေဢဝ်ၽၢပ်ႈဢၼ်တီႈဝႃႈ ပီႈၼွင်ႉၵေႃႇႁူမ်ႈသၢင်ႈၶဝ် ႁဵတ်းၽွၼ်းလီတႃႇပီႈၼွင်ႉၵူၼ်းမိူင်းႁႃႉ ဢမ်ႇႁဵတ်းႁႃႉၼႆၵေႃႈ တေလႆႈဢဝ်မႃးၼႄပီႈၼွင်ႉၶဝ်ၶႃႈၼေႃႈ။ ပေႃးဝႃႈၵဵၵ်ႉၵေႃႈ ယႃႇပေလိုမ်းတိတ်းတၢမ်းၶျွင်ႈပီႈၶႃႈ ပီႈၸၢႆးထုၼ်းၵျေႃႇ တၢင်းယူႇထုပ်ႉသေဢမ်ႇၵႃး ၾဵတ်ႉပုၵ်ႉၶႃႈၼေႃႈ တိၵ်ႉတွၵ်ႉၵေႃႈမီးၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉၵေႃႈ တေပဵၼ် ၵႂၢမ်းတႆးဝႃႈ ႁူဝ်သၢဝ်ၶႃႈၼေႃႈ။ တေပဵၼ်ၽူႈၼမ်းၼၢင်းယိင်းၶႃႈၼေႃႈ။ ပဵၼ်ၽူႈၼမ်းတၢင်းၼၢင်းယိင်း ၶဝ်ဝႃႈ ၽၢႆႇႁဵတ်းၵပ်းၶဝ်ႈႁႃႉ ဢမ်ႇၼၼ် ၽၢႆႇၽွၼ်း ၽၢႆႇလမ်း ၽၢႆႇၵႃႈၼႆၵေႃႈ ၶႂ်ႈႁွင်ႉဝႃႈ မႄႈၼုတ်ႉၼႆၵေႃႈလႆႈ ပီႈၼၢင်းၼုတ်ႉၼႆၵေႃႈလႆႈၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉၵေႃႈ ထိုဝ်ဝႃႈ ၼမ်ႉၸႂ်ၶႃႈ။ ဢမ်ႇၸႂ်ႈဝႃႈ ၵူၼ်းယိင်းၵေႃႈ ႁဵတ်းလႆႈၶႃႈ ၵၢၼ်ၸိူဝ်ႉၸၢတ်ႈ၊ ၵူၼ်းၸၢႆးၵေႃႈ ႁဵတ်းလႆႈၶႃႈ ၼမ်ႉၸႂ်ၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉ ပီႈၼၢင်းၶွင်ၶႃႈၼေႃႈ။ ဢၼ်ၼႆႉ ပီႈၼၢင်းၶွင်ၶဝ်ၵေႃႈ ပီႈၼၢင်းၶွင်ၶဝ်ၶႃႈၼေႃႈ။ ဢၼ်ၼႆႉၵေႃႈ ပီႈၸၢႆးၶွင်လႄႈ ပီႈၼၢင်းၶွင်ၶဝ် ပီႈၼၢင်းမူၼ်းၶဝ် ၸိူဝ်းၼႆႉၶႃႈၼေႃႈ။ ၵွပ်ႈၼၼ်လႄႈ သူၼ်ႇယႂ်ႇၵေႃႈ တေမႃးတင်းပီႈၼွင်ႉထုင်ႉပူင်းၶဝ် ၵမ်ႈၼမ်ၼႆၶႃႈၼေႃႈ။ တႄႇဝႃႈ လူမ်လူမ်ယဝ်ႉၵေႃႈ 55 ၸႄႈဝဵင်းၼႆႉ တေမီးယူႇၼႂ်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉ လၢၼ်ႉပိူဝ်ႇသႅၼ်ႉၼႆၶႃႈၼေႃႈ။ ၶႃႈပီႈၸၢႆးထုၼ်းၵျေႃႇၵေႃႈ လႆႈလဵပ်ႈႁဵၼ်းမႃး လႆႈယူႇၼႂ်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးမႃး ပရမၢၼ်းၶၢဝ်းတၢင်း ၵိူပ်ႇ 3 ပီယဝ်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉၵေႃႈ ပဵၼ်တီႈဝႃႈ ၸႂ်ႁၵ်ႉၸိူဝ်ႉၸၢတ်ႈသေလႄႈၼႆႉ ယႃႇပေထွမ်ႇၵဝ်ထွမ်ႇမႂ်းၶႃႈ။ ၵွပ်ႈဝႃႈ ပေႃးတေႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ႁဝ်းလူဝ်ႇဝႆႉတူဝ်ႁဝ်းဝႃႈ မီးပုၼ်ႈၽွၼ်းၵေႃႉၼိုင်ႈ။ ၵမ်းၼႆႉၵေႃႈ ပေႃးဝႃႈႁဝ်းႁဵတ်းၵၢၼ်ယဝ်ႉ ႁိူဝ်းယဝ်ႉ ၸိူင်ႉႁိုဝ်ယဝ်ႉၼႆ တီႈဝႃႈၶႃႈဝႃႈမိူဝ်ႈၵႆ ငိုၼ်းၵွင်ၵၢင်မၼ်း လုၵ်ႉၵႃႈလႂ်မႃး ဢဝ်တီႈၵႃႈလႂ်မႃး ႁဵတ်းႁိုဝ်လႄႈ ႁဝ်းမႃးလဵင်ႉၶဝ်ႈလဵင်ႉၼမ်ႉၵၼ်လႆႈ ပီႈၼွင်ႉၵေႃႇႁူမ်သၢင်ႁဝ်းၶဝ်ၼႆႉ ပဵၼ်ၸိူင်ႉၼႆ မီးၸိူင်ႉၼၼ်ၼႆ ၵွပ်ႈၼၼ်ၼႆ ဢမ်ႇလႆႈဝႃႈ ပီႈၼွင်ႉၵေႃႇႁူမ်သၢင်လီ ၵူႈၸိူဝ်ႉၵူႈမဵဝ်းၼႆ ႁႂ်ႈပီႈၼွင်ႉၶဝ် ၶဝ်ႈမႃးလဵပ်ႈႁဵၼ်းတူၺ်းဝႃႈ ဢေႃႈ ပေႃးဝႃႈ ပီႈၼွင်ႉၵေႃႇႁူမ်သၢင်ၶဝ် ဝၼ်းဢႃးတိတ်ႉၼႆႉ ပေႃးဢမ်ႇမီးပၶျုမ်းၵၼ်တီႈလုမ်းၼႆၵေႃႈ လႆႈမႃးႁႃၵိၸၵမ်ႇ ႁိုဝ်ဝႃႈ မႃးႁႃပၢႆးမၢၵ်ႈမီးၶႃႈၼေႃႈ၊ မႃးႁႃပၢႆးမၢၵ်ႈမီးႁေလႄႈ မႃးလဵပ်ႈႁဵၼ်း မႃးလဵပ်ႈပိၼ်ႇတၢင်းႁူႉၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ သူၼ်ႇယႂ်ႇ တီႈပဵၼ်ပီႈၼွင်ႉၵေႃႇႁူမ်သၢင်ၶဝ်လႄႈၶႃႈ။ ဢၼ်ၼႆႉပဵၼ်ပုၵ်ႇၽၵ်းမီႇၶႃႈၼေႃႈ၊ မိူဝ်ႈၵႆႈပုၵ်ႇငႃးၶႃႈၼေႃႈ၊ ပၢတ်ႇၶဝ်ႈ သွမ်ႈၼႃးၸိူဝ်းၼႆႉတႄႉ မၢင်ထီႈဢႃးတိတ်ႉၵေႃႈ ပေႃးၶၢမ်ႇတၼ်းၼႆၶႃႈ ၶဝ်ၵေႃႈတေဢမ်ႇလႆႈၵႂႃႇၵဵပ်းၽၢပ်ႈမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈၽၢၵ်ႇထိုင်ၵူႈၵေႃႉၵူႈၵူၼ်း ပေႃးၵဵၵ်ႉၵေႃႈ ယႃႇပေလိုမ်းတိတ်းတၢမ်း လႄႈ ၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၵွပ်ႈဝႃႈ ၵေႃႇႁူမ်သၢင်ႈၵူၼ်းမိူင်းၸိုင်ႈတႆးၼႆႉ တီႈမီးယူႇၼႂ်းၼႆႉ ပရမၢၼ်း 55 ၸႄႈဝဵင်းယဝ်ႉ ၵူႈမိူင်းမိူင်းၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၵူၼ်းမိူင်း ႁဝ်းယႃႇပေဝူၼ်ႉဝႃႈ ႁဝ်းႁဵတ်းၵၢၼ်ၸိူဝ်ႉၸၢတ်ႈဢမ်ႇလႆႈၼႆၶႃႈၼေႃႈ။ ႁဝ်းလူဝ်ႇဝူၼ်ႉဝႃႈ ၵၢၼ်ၸိူဝ်ႉၸၢတ်ႈၼၼ်ႉ မၼ်းပဵၼ်ပုၼ်ႈၽွၼ်းၵူႈၵေႃႉ မီးၼိူဝ်ႁူဝ်မႃႇၵူႈၵေႃႉ ပေႃးမိူင်းတႆးဢမ်ႇပႆႇၵတ်းယဵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵေႃႇႁူမ်သၢင်ႈၵူၼ်းမိူင်းၸိုင်ႈတႆး ယူႇၼႂ်းမိူင်းထႆးၵေႃႈ လႆႈၸူတ်းထပဵၼ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ လႆႈၸူတ်းထပဵၼ်း တၢင်းမိူင်းထႆး ထုၵ်ႇတွင်ႈတၢမ်းၵူတ်းမၢႆ လႆႈပဵၼ်ဝႃႈ มูลนิธิเพื่อไทยสิทธิมนุษยชน ၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉႁဝ်းၵူႈၵေႃႉၵေႃႈ ပိူဝ်ႇထူဝ်းၵေႃႈမီးၼႆၶႃႈၼေႃႈ။ ပေႃးဝႃႈၶႂ်ႈႁူႉလၢႆးလဢဵတ်ႇ ႁိုဝ်ဝႃႈ ၶႂ်ႈႁူႉၸိူင်ႉႁိုဝ် ၼႂ်းၵေႃႇႁူမ်သၢင်ႈၵူၼ်းမိူင်းၸိုင်ႈတႆး ပဵၼ်ၸိူင်ႉႁိုဝ်ၼႆၵေႃႈ ထူဝ်းမႃးတၢမ်းပိူဝ်ႇထူဝ်း တီႈၼႂ်းပၢႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းမႂ်ႇသုင်ၵူႈၵေႃႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶႃႈ။